မိူဝ်ႈၵွၼ်ႇပူၼ်ႉမႃး ပၢၼ်ၽြႃးပဵၼ်ၸဝ်ႈ တီႇပိင်ႇၵရႃႉၼႆႉၼၼ်ႉ ၵျွင်းၵူၼ်ႇၼႂ်းလေႃးၵႃႉၼႆႉယဝ်ႉ။ ဢၶႃႇတႃႇၼၼ်ႉ ၼႂ်းမိူင်းဢမရဝတီႇၼႆႉၼၼ်ႉ ၸင်ႇတေမီးပုင်ႇၼႃးသူႇၵႄႇ ၵူၼ်းမီးလူင်ၵေႃႉၼႆႉ ၸိုဝ်ႈဝႃႈ ရႃႇမ။ ပုင်ႇၼႃးသူႇၵႄႇ ရႃႇမၼႆႉ လႆႈထူပ်းၽြႃးၸိူဝ်းၼၼ်ႉလႄႈ ယိၼ်းၸိုင်ယူႇၼႃႇဝႃႈ ၸိူဝ်းၼၼ်ႉ ဢုၵ်ႉၸႃႇတိၸိုင်လူႇႁိုဝ်လႄႈ ၶဝ်ႁဵတ်းပဵၼ်ရႁၢၼ်းၼႃႇ ၼႃႇ ႁဵတ်းပဵၼ်ရႁၢၼ်းၼႃႇဝႃႈ ပုင်ႇၼႃးၼႃႇ သူႇၵႄႇၵူၼ်းမီးၵူၼ်းၼႃႇ ႁဵတ်းပဵၼ်ရႁၢၼ်းလႄႈ သွၼ်ဢဝ်ပိတၵၢတ်ႈသၢမ်ၵွင်ၼႆႉၵေႃႈ ၺၢၼ်ႇၵေႃႈလီလႄႈ လႆႈတင်းမူတ်းဝႃႈ သမ်ႉပေႃးလႆႈၸိုဝ်ႈဝႃႈ ပိတိတၵတြႃး ပဵၼ်ပုၵ်ႉၵူဝ်ႇၵေႃႉၼႆႉ သွင်ႇဢဝ်ပိတၵၢတ်ႈသၢမ်ၵွင် ဢူမ်ၸူပ်းဝႆႉယဝ်ႉ ၸိုဝ်ႈသဵင်လီ ဢၼ်ၵႄႇၸႂ်ၽၢင်ၸႃးၼႃႇ လႆႈၸိုဝ်ႈဝႃႈ ပိတိတၵတြႃး ပုၵ်ႉၵူဝ်ႇ ဢၼ်ၼႆႉလႄႈ ၸိုဝ်ႈသဵင်ယႂ်ႇ ၵူၺ်းၼႃႇ မၼ်းၸိုဝ်ႈသဵင်ယႂ်ႇၸိူင်ႉၼၼ်ၼႆႉ မၼ်းလူဝ်ႇၵုသူဝ်ႇဢၼ်ၵႃႈၼၼ်ႉၸႂ်ႈ။ ၸေႇတၼႃႇၵေႃႈ မီးမဵဝ်းဢႃႈ ၶႂ်ႈလူႇၶႂ်ႈတၢၼ်း ၸႂ်ၶႂ်ႈလူႇၽြႃးပဵၼ်ၸဝ်ႈၼႃႇ ဝႃႈၵေႃႈ ပိူဝ်ႈၼၼ်လႄႈ ၵူႈဝၼ်းၵူႈဝၼ်း ၵႂႃႇတင်ႈသတိၸႂ်လႄႈ လူႇၶၢမ်ႇ လူႇၶၢမ်ႇၼမ်ႉမၼ်း ပဵၼ်ၼႂ်းဝၢၼ်ႈၼႂ်းဝဵင်းဢႃႈၼႃႇ။ ၵႂႃႇလူႇၶၢမ်ႇၼမ်ႉမၼ်းမႃး မၼ်းဢမ်ႇၸႂ်ႈၽႂ်ၸိူင်ႉၼႆလႄႈ မၼ်းၸႂ်ႈတူၺ်းပူင်ၼႆၼေႃႈ။ လူႇၶၢမ်ႇၼမ်ႉမၼ်းမႃး မႃးတႂ်ႈလူႇၽြႃးပဵၼ်ၸဝ်ႈဢႃႈ မၼ်းဢဝ်ၵုင်ႇဢဝ်မုၼ်ႁူမ်ၸူမ်းၼႃႇ ၼႃႇ။ ၵွပ်ႈပိူဝ်ႈမၼ်းႁဵတ်းၸေႇတၼႃႇလီၸိူင်ႉၼၼ်လႄႈ ၽြႃးပဵၼ်ၸဝ်ႈပၼ်ၸႃႇတိမၼ်းဝႃႈ ဢေႃႈ ရႃႇမရႁၢၼ်းၼႃႇ ၵွပ်ႈပိူဝ်ႈမၼ်းပႆၽႆးလူႇၵဝ်ၽြႃးၸိူင်ႉၼႆတိၵ်းတိၵ်းလႄႈ ဝၢႆးၼႆႉမႃး မၼ်းတေပဵၼ်ၽြႃးၸိုင်ယဝ်ႉ ၸိုဝ်ႈမၼ်းၵေႃႈ ၵွပ်ႈပိူဝ်ႈလူႇၽႆးလႄႈ တေမိူၼ်ၸိုဝ်ႈၵဝ်ၽြႃးၼၼ်ႉၵေႃႈ လႆႈၸိုဝ်ႈဝႃႈ တီႇပိင်ႇၵရႃႉ ဝႃႈၼႆယဝ်ႉ။ ဝႃႈတီႇပၼႆႉပဵၼ်ၽႆး ဢၼ်လႅင်းၵရႃႉၼႆႉ မၼ်းႁဵတ်းယူႇၽႆး ယူႇၽႆးလႅင်းၼၼ်ႉၼႃႇ တီႇပိင်ႇၵရႃႉ ယင်းတႆးႁွင်ႉ တီႇပိင်ႇၵရႃႉၼၼ်ႉၼႃႇ။ တီႇပိင်ႇၵရႃႉၼႆႉ မၼ်းပေႃးဢၼ်တၢင်းသုင်ဢႃႈၼႃႇ ဢၼ်ၽြႃးၵေႃးတမလႄႈ ၸႃႇတိၸိုဝ်ႈမၼ်းၼႆႉ ပဵၼ်တီႇပဵၼ်တၢင်းၼႆႉၼႆႉ မၼ်းတေပဵၼ်တီႇပိင်ႇၵရႃႉ ဝႃႈၼႆ ၵႂၢင်ႈၵႂႃႇၼႂ်းလေႃးၵႃႉၼႆႉယဝ်ႉ ၼႂ်းပၼ်ၸႃႇတိလႄႈ ဢလူဝ်း ၼွင်ႉယိင်းၽြႃးပဵၼ်ၸဝ်ႈ တီႇပိင်ႇၵရႃႉ မိူဝ်ႈၼၼ်ႉမီးၵေႃႉဢႃႈ ၼၢင်းသမီး မၼ်းၼၼ်ႉလူႇၼမ်ႉမၼ်းၵူႈဝၼ်းၼႃႇ ပေႃးၸဝ်ႈရႁၢၼ်းၵေႃႈ လူႇၶၢမ်ႇၼမ်ႉမၼ်း ၸႂ်ႉလူႇၽြႃးပဵၼ်ၸဝ်ႈၼႆ မၼ်းၵေႃႈမိူၼ်ၵၼ် ၸိုဝ်ႈပၼ်လူႇၼမ်ႉမၼ်းၵူႈဝၼ်းဢႃႈ။ ၵမ်းၼၼ်ႉ မၼ်းလႆႈယိၼ်းသဵင်ရႁၢၼ်းၸဝ်ႈၼႆ ၼမ်ႉမၼ်းၵႂႃႇတႂ်ႈလူႇၸိူဝ်းၼၼ်ႉ လႆႈၸႃႇတိၸိူဝ်းၼၼ်ႉ မၼ်းၵေႃႈၶႂ်ႈလႆႈၼႃႇ မၼ်းၵေႃႈသူးတွင်းပဵၼ်ၽြႃးၵူႈဝၼ်းဢႃႈ။ ၼၢင်းသမီးၵေႃႉၼၼ်ႉၼႃႇ ၼွင်ႉမၼ်းပဵၼ်ၼွင်ႉၽြႃးလူး ပီႈၵဝ်ပဵၼ်ၽြႃး ၵဝ်ၵေႃႈၶႂ်ႈပဵၼ်ၽြႃး ဝႃႈၼႆ သူးတွင်းပဵၼ်ၽြႃးၵူႈဝၼ်း။ ၵေႃႈလႆႈႁၼ်ရႁၢၼ်းပႃးၼၼ်ႉ ၵူႈဝႃႈရႁၢၼ်းပႃးၼၼ်ႉ လႆႈၸႃႇတိၵေႃႈလႄႈ မၼ်းၵေႃႈၶႂ်ႈလႆႈလႄႈ ၸင်ႇလႆႈထၢမ်ရႁၢၼ်းၼၼ်ႉယဝ်ႉဝႃႈ ဢေႃႈ ၸဝ်ႈၶႃႈ ၼႆဝႃႈ ၶႃႈၵေႃႈတေလႆႈၸႃႇတိၵူႈယဝ်ႉ ၼႆဝႃႈ။ ဢၼ်ၼၼ်ႉၵေႃႈ ပဵၼ်ဢယႃႇ ပဵၼ်ဢယႃႇၽြႃးပဵၼ်ၸဝ်ႈၵွၼ်ႇၼႆႉ ပေႃးၽြႃးပဵၼ်ၸဝ်ႈ သုမ်းၸၢတ်ႈပၼ်ၵွၼ်ႇၼႆႉ ပၼ်ၵွၼ်ႇၼႆႉလႆႈၼႃႇ ၸဝ်ႈၶႃႈ ဝႆႈသႃထၢမ်ၽြႃးပဵၼ်ၸဝ်ႈတူၺ်းၶႃႈလူး ၶႃႈတေလႆႈၸႃႇတိၵူႈယဝ်ႉ ၶႃႈၶႂ်ႈပဵၼ်ၽြႃးၵွၼ်ႇၼႆႉ မႄႈယိင်းၶႂ်ႈပဵၼ်ၽြႃးၼႃႇ ၼႃႇ မၼ်းၶႂ်ႈလႆႈၸႃႇတိယဝ်ႉဢႃႈ မၼ်းပဵၼ်ၼွင်ႉၽြႃးလူး ၼွင်ႉယိင်းၽြႃး ၵမ်းၼႆႉ တေမႃးဝႆႈသႃထၢမ်ၽြႃးပဵၼ်ၸဝ်ႈဝႃႈ ၵူၼ်းလႆႈၸႃႇတိၼႆႉ မီးဢိင်ႇၵႃႇပႅတ်ႇပႃးၵွၼ်ႇၼႆ ၼႆဝႃႈၼႃႇ။ ဢိင်ႇၵႃႇပႅတ်ႇပႃးၼႆႉ ပဵၼ်သင်ၼႆ မၼုတ်ႉတတ တေလႆႈၵိူတ်ႇပဵၼ်ဢမဵဝ်းၵူၼ်းမဵဝ်းၼိုင်ႈ၊ လိင်ႇၵတၼ်ႇတတိ တေလႆႈပဵၼ်ၵူၼ်းၸၢႆးမဵဝ်းၼိုင်ႈဝႃႈၼႃႇ။ သမ်ႉတတ်ႉထႃႇရတတၼႃႇ တေလႆႈၽူမ်ႇယၢင်ႇ ႁၼ်ၽြႃးပဵၼ်ၸဝ်ႈတၢမ်တူဝ်မဵဝ်းၼိုင်ႈဝႃႈၼႃႇ။ တေလႆႈၽူမ်ႇယၢင်ႇ ႁၼ်ၽြႃးပဵၼ်ၸဝ်ႈတၢမ်တူဝ်ဢႃႈ။ သမ်ႉယူႇၸူး တေလႆႈပဵၼ်တိႁိပုၵ်ႉၵူဝ်ႇဝႃႈ မီးယူႇသၢမ်ပႃးဝႃႈ ၼႂ်းသီႇမဵဝ်းဢႃႈ။ သမ်ႉတတိသႃႇ တေလႆႈပဵၼ်ယတိရႁၢၼ်းဢႃႈ တႃႇတေလႆႈၸႃႇတိၼႆႉၼႃႇ တတိသႃႇ။ သမ်ႉၵုသူဝ်ႇ တတိသႃႇ တေလႆႈႁဵတ်းၵုသူဝ်ႇ ဢထိၵႃႇရ ၼႂ်းသူပ်းတူဝ်ႁူဝ်ၸႂ်သၢမ်ပႃး တေလႆႈႁဵတ်းၵုသူဝ်ႇ ၵူႈဝၼ်းဢႃႈ။ တူဝ်ၵေႃႈ တေလႆႈႁဵတ်းၵုသူဝ်ႇ၊ သူပ်းၵေႃႈ တေလႆႈလၢတ်ႈၵၢၼ်ၵုသူဝ်ႇ၊ ၸႂ်ၵေႃႈ တေလႆႈၸၢင်ႈႁၼ်ၵၢၼ်ၵုသူဝ်ႇဢႃႈ ၼႃႇ။ သမ်ႉၵုၼတမ်ႇပတိ တေလႆႈၸၢင်ႈဢၽိၺၢၼ်ႇဝႃႈ တူၺ်းတူၺ်း မၼ်းငၢႆႈငၢႆႈၼႆႉ တၵႃႇၶဝ်ဝႃႈ ၸၢင်ႈဢၽိၺၢၼ်ႇၵေႃႈ တေလႆႈဝႃႈ။ သၼ်ႇၸတႃႇ တေလႆႈမီးဢလူဝ်ႇသၼ်ႇၸ ၶႂ်ႈပဵၼ်ၽြႃးမဵဝ်းလဵဝ်ၵူၺ်းဝႃႈ။ ပေႃးဢိင်ႇၵႃႇပႅတ်ႇပႃးၼႆႉ ပျေႉၸုင်ႇလႆႈပဵၼ်လႆႈၼႆဝႃႈ။ ၵူၺ်းၼႃႇ ၼွင်ႉယိင်းၶဝ်ၼႆႉ ဢိင်ႇၵႃႇပႅတ်ႇပႃးမၼ်း ပျေႉၸုင်ႇလူးၼႆဝႃႈ မၼ်းလႆႈလၢႆပႃး တီႈပုင်ႇၼႆႉလႆႈႁႃႈပႃးၼႆၼႃႇ။ ၵူၼ်းတႄႉလႆႈပဵၼ် မၼ်းဢၼ်ပဵၼ်ၽူႈယိင်းၵေႃႈလႆႈၼႆႉ၊ ဢၼ်ပဵၼ်ၽူႈၸၢႆးၵေႃႈ မၼ်းလႆႈပဵၼ်၊ ဢၼ်ပဵၼ်ယတိရႁၢၼ်းၵေႃႈ မၼ်းလႆႈပဵၼ်၊ ဢၼ်ပဵၼ်လႆႈၸၢင်ႈဢၽိၺၢၼ်ႇၵေႃႈ မၼ်းလႆႈ။ မၼ်းလႆႈသၢမ်ပႃးၼႆႉ မႃးႁႃႈပႃးလႄႈ မၼ်းလႆႈယဝ်ႉ ၼၼ်ႉလႄႈ ႁေႃးပၼ်ၸိူင်ႉၼၼ်ၼႃႇ။ ၵမ်းၼႆႉ ၶိုၼ်းမႃးလၢတ်ႈမၼ်း မၼ်းၵေႃႈပႆႇၸွင်ႇၵဝ်ႇ။ မၼ်းၼၼ်ႉ တေလႆႈပဵၼ်မိူဝ်ႈလႂ်ၶႃႈလႃႇ ၼႆ သမ်ႉၶိုၼ်းထၢမ်ထႅင်ႈၵမ်းၼႆႉ။ ပဵၼ်တႄႉ တေလႆႈပဵၼ်ၼႆဝႃႈ ၸႃႇတိမၼ်းတေလႆႈ မိူဝ်ႈလႂ်ၼၼ်ႉၶႃႈၼႆ။ ပေႃးဝႃႈ မိူဝ်ႈယၢမ်း ဢၼ်လႆႈၸႃႇတိၵဝ် မိူဝ်ႈလဵဝ်ၼႆႉ ပေႃးဝၢႆးၼႆႉမႃး မႂ်းတေလႆႈၵႂႃႇပဵၼ် တီႇပိင်ႇၵရႃႇၽယႃးၼႆၼၼ်ႉ ၸွင်ႇၵေႃႈ ၼႂ်းလေႃးၵႃႉၼႆႉယဝ်ႉၼႃႇ။ ၵမ်းၼၼ်ႉ ၼွင်ႉယိင်းၵဝ်ၼႆႉ ၵေႃႈမီးၵႂႃႇၵိူတ်ႇပဵၼ် ယၵေႉသုမေႇထႃႇလႄႈ တေလႆႈၸႃႇတိၸိုဝ်ႈမႂ်းၼၼ်ႉယဝ်ႉၼႃႇ။ ၵမ်းၼၼ်ႉ မၼ်းၵေႃႈတေလႆႈမိူဝ်ႈၼၼ်ႉၼႆၼႃႇ။ ၽယႃးလွင်ႈမိူဝ်ႈပၢၼ်ၼုမ်ႇ မိူဝ်ႈၵႂႃႇလႆႈၸႃႇတိၼႆႉ ယင်းၵႂႃႇပဵၼ်မႄႈယိင်းဝႃႈၼႆၼႃႇ။ ဢၼ်ၵေႃးတမၽယႃးလွင်ႈၼၼ်ႉၼႃႇ မိူဝ်ႈယင်းၼုမ်ႇ ၶိုၼ်းမႃးၵႂႃႇပဵၼ်လွင်ႈၽြႃး တီႇပိင်ႇၵရႃႇသူႇဢၼ်တၢင်း ၼႆႉ မၼ်းမိူၼ်ၼႆၵႃႈ။ ၵႂႃႇလႆႈၸႃႇတိၶိုၼ်းၼႃႇ သူးတွင်းပဵၼ်ၽြႃးမႃးလႄႈ ယိင်ႈၼႃႇဝႃႈ ပၢၼ်ၼၼ်ႉပဵၼ်မႄႈယိင်းၵေႃႈ သူးတွင်းပဵၼ်ၽြႃးၼၼ်ႉၼႃႇ ယူႇလၢႆမႃး ပဵၼ်လွင်ႈၽြႃးယူႇလႄႈ ၸိုင်သူးတွင်းပဵၼ်ၽြႃး။ ၽြႃးပဵၼ်လႆႈမိူဝ်ႈလႂ်ၼႆ တေထၢမ်ဝႃႈ ပေႃးမႂ်းယႃႇႁၢၼ်းၵႂႃႇပဵၼ်တီႇပိင်ႇၵရႃႇၽယႃးၵႂႃႇၼႆၼႃႇ မၼ်းၸင်ႇလႆႈမႃးပဵၼ်ယၵေႉသုမေႇထႃႇ ပဵၼ်ၵူၼ်းတၢႆ ပဵၼ်ယၵေႉယႃႇႁၢၼ်းၼႆလႄႈ လႆႈၸႃႇတိၼႆၼၼ်ႉယဝ်ႉ ၼႆဝႃႈၼႆလႄႈ ပေႃးပၼ်ၼႃႇ မၼ်းဝႃႈၸင်ႇလႆႈၶိုၼ်းၵႂႃႇတွပ်ႇၼႄၸိူဝ်းၼႄၶိုၼ်းၼႃႇ။ ၼၢင်းၼၼ်ႉဝႃႈၸင်ႇလႆႈၸူမ်းဝႃႈ ၵဝ်ၵေႃႈတေလႆႈပဵၼ်ၽြႃးသူင်ႇ ဝႃႈၸိူင်ႉၼႆ မၼ်းၵေႃႈၽိတ်းၽၢတ်ႇပႃႇရမီႇတၢင်းလီဝႃႈ။ လၢႆပၢႆဝၢႆးမႃးၵေႃႈ ပေႃး ယႃႇႁၢၼ်း ဢၼ်လႆႈၸိရၵႃႇထၢၼ်ၵွင်ၼၼ်ႉၼႃႇ ဢၼ်ၸႂ်ႉၽႆးလူႇၽြႃးပဵၼ်ၸဝ်ႈ ၵူႈဝၼ်းၵူႈဝၼ်းၼၼ်ႉၼႃႇ မၼ်းပဵၼ်ယႃႇႁၢၼ်းတႃႇၵဝ်ၼႆႉ ၶွင်မၼ်းလႆႈၸႅတ်ႈတီႈဝႃႈ တေပဵၼ်ၽြႃးသူင်ႇၼႃႇလူး။ ၸင်ႇလႆႈမႃးၵႂၢင်ႈၵေႃႇပဵၼ် တီႇပိင်ႇၵရႃႇၽယႃးၼႆယဝ်ႉ ဝႃႈၵမ်းၼၼ်ႉ။ ၼွင်ႉယိင်းၽြႃးၼႆႉ ၵူႈပွၵ်ႈၼၼ်ႉၵေႃႈ ၸင်ႇလႆႈမႃးပဵၼ် ယၵေႉသုမေႇထႃႇ ပဵၼ်ၵေႃးတမၽယႃးလွင်ႈႁဝ်းလႄႈ လႆႈၸႅတ်ႈတီႈမႃး တင်းယိင်းမၼ်း 4400 ၵမ်ႇၽႃႇ ပေႃးလုၵ်ႉဢဝ်ၵမ်ႇၽႃႇမိူဝ်ႈၼႆႉ ၸႃႉၶိုၼ်းပလၢင်ႇတင်းယိင်းမၼ်းၼႃႇ လႆႈၸႅတ်ႈတီႈမႃးလႄႈ ၽိတ်းၽၢတ်ႇပႃႇရမီႇ 10 ပႃး ၸႃႉၵၼ် 10 လူင်မႃး မႃးပဵၼ်ၵေႃးတမၽြႃးၼႆၼႃႇ။ မၼ်းပဵၼ်ၸိူင်ႉၼႆ ၵွပ်ႈပိူဝ်ႈ လူႇၽႆးမႃး ပဵၼ်ၽြႃး ဝႃႈၼႆ။ ဝႃႈမႃးပဵၼ်ၽြႃးလူးၵွၼ်ႇ ဝႃႈတႄႉၵေႃႈ ၶဝ်ဝႃႈ လူႇၽႆးဢၼ်ၼႆႉ မၼ်းၵေႃႈငၢႆႈငၢႆႈယူႇ။ လႄႈ ၼႂ်းၵႂႃႇတႄႉၵေႃႈ ၽႆးၼႆႉ မၼ်းပဵၼ်ႁိုဝ်ၼႆ မၼ်းႁိုဝ်မၼ်းလႅင်း မၼ်းတၢင်ႇမၼ်းလႅင်းၼၼ်ႉၼႃႇ မၼ်းတႃႇၸႅင်ႈလူၺ်ႈၺၢၼ်ႇပိင်ႇၺႃႇ ဢၼ်တၢင်ႇဢၼ်လႅင်းလႄႈ ႁဝ်းၶႂ်ႈလႆႈတီႈၵိၼ်ၸၢမ်းတႃႇမိူင်းၵူၼ်းၼႆႉ ၸၢမ်းလႆႈငၢႆႈ မိူင်းၽီလႆႈငၢႆႈ မိူင်းတၢင်ႇလႆႈငၢႆႈ ၶႂ်ႈပဵၼ်ရႁၢၼ်းတႃႇဝၼ်းလဵဝ် ယင်းလႆႈငၢႆႈ ၸႂ်တၢႆမႃး ၶႂ်ႈပဵၼ်ၽြႃး ယင်းပဵၼ်လႆႈဢႃႈ ႁဝ်းလူႇၽႆးၼႆႉၵွၼ်ႇၼႃႇ။ ပဵၼ်မႃးမီးဢႃႈ ပဵၼ်မႃးယင်းမီးၼႃႇ တီႈၵိင်ႇၵရႃႉၼၼ်ႉၼႆႉ ၵွပ်ႈပိူဝ်ႈငဝ်ႈမၼ်းလႆႈလူႇၽႆးမႃး ၸင်ႇပဵၼ်ၸိူင်ႉၼၼ် ဢၼ်ၼႆႉ တၵႃႇၶဝ်လႆႈဢွၼ်ၵၼ်လူႇၽႆးမႃး လၢႆၵိၼ်ယဝ်ႉၼႆၼေႃႈ။ ဝၼ်းၼႆႉ ဝၼ်းတေလူႇၵျွင်းၼႆ ဝၼ်းၽုၵ်ႈမၼ်းၵေႃႈလူႇလႆႈၼႃႇ ၽြႃးၵေႃႈလႆႈလူႇ ၽြႃးၵျွင်းၼိူဝ်ၵျွင်းတႂ်ႈ ၼႂ်းဝတ်ႉလူင် ၽြႃးၵူႈတီႈၵူႈတၢင်းလႄႈ မိူၼ်ၼင်ႇလူႇၶဝ်ၸဝ်ႈလူး လႆႈလူႇၼႃႇ။ လိူဝ်ၼၼ်ႉ တြႃးၵေႃႈလႆႈလူႇ ဢၼ်ၸဝ်ႈသၢင်ႇယၢၼ်ၶဝ် ၸွမ်းၸွမ်းတၢင်းၼႆႉ လႆႈတူၺ်း လႆႈတူၺ်းတၢင်းငၢႆႈငၢႆႈၼႆႉၵေႃႈ မိူၼ်ၼင်ႇလူႇတြႃး။ လိူဝ်ၼၼ်ႉ သင်ႇၶႃႇၵေႃႈလႆႈလူႇ သင်ႇၶႃႇၼႆႉ ၸၢၵ်ႇပႆလႄႈ ၵႂႃႇၵႂႃႇမႃးမႃး ယူႇယူႇၼွၼ်းၼွၼ်း ၼႂ်းၵျွင်းၼႆႉ ယူႇၶဝ်ၸဝ်ႈဝႃႈ ၵၢင်ႇၸႅင်ႈလႅင်းၸႂ်လီ ဢၼ်ၼႆႉ သတ်ႉထႃႇလူင်ၸႂ်ၸၢမ်းတႃႇလီၼႆႉ ၸႂ်ၶႂ်ႈလူႇၶဝ်ၸဝ်ႈၼႆႉ သင်ႇၶႃႇၵေႃႈလႆႈလူႇ ပေႃးဝၼ်းၵိၼ်ဝၼ်းၵမ်းၼႆ ပူႇၵိၼ်ၼၢႆးၵိၼ်ၵေႃႈလႆႈလူႇၼႆ ၵူၼ်းမႃးသူင်ႇ ၵူၼ်းသူင်ႇပၢၼ်းၼႆ ၵူၼ်းဝၢၼ်ႈၵေႃႈလႆႈလူႇၵၼ်ယူႇၼႃႇ ၽႆးၼၼ်ႉၼႃႇ ပေႃးမၼ်းၸၢင်ႇမၼ်းလႅင်း ၵေႃႈယူႇတီႈၼႆႈ မၼ်းပဵၼ်ဢၵျူဝ်းၶၢမ်ႇတၢင်းၵႂႃႇၼိပ်ႉပၢၼ်ႇ တေႃႇထိုင်ပဵၼ်ၽြႃးလႆႈယူႇလႄႈ တၵႃႇၶဝ်လႆႈလူႇလႆႈတၢၼ်းၼႆႉ ၵေႃႈၵိၼ်ၼမ်ႉမီးသၢၵ်ႈႁူမ်ၸူမ်းၵၼ်ၼႆၵမ်း လိူဝ်ၼၼ်ႉလႆႈလူႇလႆႈတၢၼ်း တၢင်ႇမဵဝ်းၶဝ်ႈၼမ်ႉၸွမ်းပၢၼ်း ၼေႃႈ လဵင်ႉလူမူၺ်းၸေး ဢုပႃႇတၵႃႇပုင်ႇၼႃးဝႃႈ ၵၢပ်ႈၸွမ်းသင်ႇၶႃႇၼႃးတင်းလၢႆဝႃႈ တၢင်ႇၸွမ်းတၢင်ႇပၢၼ်းၼႆႉၵေႃႈ ပဵၼ်တႃႇၼတၢင်းလူႇတၵႃႇၶဝ် လူႇမွၵ်ႇလူႇၼမ်ႉတႃႇၵႂႃႇၸိူဝ်းၼႆႉၵေႃႈ ပဵၼ်တႃႇၼတၵႃႇၶဝ်ၵေႃႈ ဢိူဝ်ႈၵေႃႈ ဢထိၵမၼ်း ၶႂ်ႈသင်ႇၼႃႇ လုၵ်ႉတၢႆၸႅင်ႈတႄႉၵေႃႈ ဢၼ်တူဝ်ႁဵတ်းၼႆႉတႄႉ ၽႂ်ၸၢင်ႈမႃးႁိမ်ဢဝ်ဢၵုသူဝ်ႇၼၼ်ႉ ၼႂ်းတၵႃႇၶဝ်လႆႈလုမ်းလုမ်းမႃး ၶိုၼ်းၼႃႇႁိမ်ဢဝ်ဢၵျူဝ်းမၼ်းၸႅင်ႈ မိူဝ်ႈၵူၼ်းၸၢင်ႈႁဵတ်းဢဝ် မိူဝ်ႈၸႂ်ႉပိူၼ်ႈႁဵတ်းၽွင်ႈ လၢၼ်မိူဝ်ႈၵေႃႈပိူၼ်ႈႁဵတ်းၽွင်ႈ လိူဝ်ၼၼ်ႉၵေႃႈ ႁၼ်ပိူၼ်ႈႁူႉပိူၼ်ႈယိၼ်းပိူၼ်ႈႁဵတ်းၼႆၵေႃႈ ႁဵတ်းလႆႈ မေႃၶီႈမုၼ်းဢႃႇမေႃထေႃးၵၼ်ၼႃႇပိူၼ်ႈၽွင်ႈၼႃႇ။ လိူဝ်ၼၼ်ႉၵေႃႈ ႁၼ်ပိူၼ်ႈႁူႉပိူၼ်ႈယိၼ်းပိူၼ်ႈႁဵတ်းၵွင်းမူးၵုသူဝ်ႇၼႆၵေႃႈ ႁဵတ်းလႆႈၵိၼ်ၼမ်ႉၸႃႉၶူင်ၸူမ်းၸွမ်းပိူၼ်ႈၽွင်ႈ ပေႃးၸိူင်ႉၼႆ ၵုသူဝ်ႇလႆႈ လၢႆမဵဝ်း ဢၵျူဝ်းၵေႃႈ တေလႆႈလၢႆဢၼ် တေၵျူဝ်းပျေႉၸုမ်ႇပဵၼ်ထူၼ်ႈ ဝူၼ်ႉဝၢၼ်ႇလီၸွမ်းၸွမ်းသေၵဝ်ႇ ၸၢတ်ႈၸွင်ႇလႆႈဢၵုသူဝ်ႇၵေႃႈ ႁဵတ်းတၵႃႇၶဝ် မေႃဝဵၼ်ႉဝႄႈ တႃႇတေၸႂ်ႁဝ်းဢိူဝ်ႈၵႃႈ ယႃႇပေၸႂ်ႉပိူၼ်ႈႁဵတ်း ႁၼ်ပိူၼ်ႈႁဵတ်းၵေႃႈ ယႃႇပေယွင်ႈယေႃးဢၢမ်းဢေႃး ႁူႉပိူၼ်ႈႁဵတ်းၵေႃႈ ယႃႇပေၵိၼ်ၼမ်ႉၸႃႉၶူင်ၸူမ်းၸွမ်း ပေႃးၸိူင်ႉၼႆ ဢၵုသူဝ်ႇ လွတ်ႈတၢင်းၵၢင်ၵႆမူတ်းၸႂ် တူဝ်ၸႂ်ႁဝ်းၶဝ်မၼ်း တေလႆႈၶိုၼ်ႈယႂ်ႇမႂ်ႇသုင်လီ ၺၢပ်ႈထိုင်ၼိပ်ႉပၢၼ်ႇလႆႈ။ ဢၼ်ၼႆႉ မိူဝ်ႈၼႆႉ ဝၼ်းၶိင်ႇယႂ်ႇၶိင်ႇလူင်ၼႆႉ ပၼ်ဢေႃးဝႃႇတ ပၼ်သတိ ႁေႃးပၼ်တၵႃႇၶဝ် ယၢင်ႇငၢႆႈယၢဝ်း ယူႇပဵၼ်ၽွမ်ႉၵၼ် ပဵၼ်ပီႇတိ ပမုတ်ႉတ ယၼိၸေႃးမၼတိၵႃႇရ ၵိၼ်ၼပ်ႉမဵတ်ႉတႃႇ ႁူမ်ၸူမ်းဢဝ်ၵုင်ႇဢဝ်မုၼ် ယွၼ်ႉတၢင်းလီႁဵတ်းမႃး ယွၼ်ႉၵုသူဝ်ႇတြႃးတၢင်းလီၼႆႉသေၵမ်း ဢၼ်တၵႃႇၶဝ်လႆႈထွမ်ႇလႆႈယိၼ်းလႆႈပဵၼ် ထမ်ႇမသဝၼ ၵွင်းမူးၵုသူဝ်ႇၵၢမ်ႇ ၸေႇတၼႃႇ လႆႈလူႇလႆႈတၢၼ်း ၵူႈသင်ၵူႈပိူင်ၼႆႉ တႃႇၼ ၵွင်းမူးၵုသူဝ်ႇ လႆႈသဝ်းၵႂႃႇၸွမ်းၵၼ် ၵိၼ်ႁႃၵိၼ်ၸႅၵ်ႇမႃး သီႇလၵုသူဝ်ႇ လႆႈၵုသူဝ်ႇ လႆႈသင်ႇၶႃႇရ တြႃး ပဵၼ်ဢၼိၸ်ႉၸ တုၵ်ႉၶ ဢၼတ်ႉတ။ ပဵၼ်ယူႇပဵၼ်ၼၢမ်ႇၵူၺ်း ဢၼ်ၼၼ်ႉ ပဵၼ်ၽေႃႇၼႃႇ ၵွင်းမူးၵုသူဝ်ႇ ဢၼ်လႆႈယုၵ်ႉမိုဝ်းပူႇၸေႃႇၵၼ်ႇ တေႃးယၢတ်ႇၼႃႇ သၢမ်ပႃးၼႆႉ ပူႇၸႃႇ ဢုၼ်ႇတႃႇ တၼ်ႇႁႃႇမႃႉ ၵွင်းမူးၵုသူဝ်ႇၵၢမ်ႇ ၸေႇတၼႃႇ ယုၵ်ႉၵုသူဝ်ႇ တၢင်းၸိူဝ်းၼၼ်ႉ ႁူႉဢၼ်ပဵၼ်ၵုင်ႇ တီႈၸဝ်ႈၵုင်ႇ တၢင်းၸႂ်မႃး ၸဝ်ႈၵဝ်ႇ ဝေႇၼေႇယ သတ်ႉတဝႃႇ သၢမ်ၸိူဝ်း ၵုင်ႇၽူႈလႆႈၼင်ႇၵၼ် တင်းသဵင်ႈ ဢေႇၵမ်း ပုၼ်ႈဢဝ် ၸႃႇရၵႃႇၼႆႉၵေႃႈ ၸိူဝ်းလႆႈ ၸိုဝ်ႈမႃး ၵုင်ႇၼႆႉ ၵၢၼ်ယွၼ်းမႃး ၸိုဝ်ႈၵၼ် ၸိုဝ်ႈပႆႇ ၸိုဝ်ႈၼႆႉ ၸၼ်ႉၼႆႉ ပၢၼ်ၼၼ်ႉ ၸိုဝ်ႈၸႂ်လႆႈ ပၢၼ်လႆႈ ၵေႃႈ သေ ပႅတ်ႈ တီႈၵၢၼ်ယေႃးၵၢၼ်ႇ တင်းသဵင်ႈတင်းလၢႆ ၵွင်းၸိူဝ်းၸၼ်ႉ ၸႃႇလႆႈ မင်ႇၵလႃႇ တင်းလီ ဢွင်ႇမၢင်ႇၵၢင်ႇ ၸႃႇၸႃႇ တူၺ်းၵႂႃႇ ဝီႇၸွမ် ၸွမ်း ၸိုဝ်ႈၵဝ်ႇၵၼ်ယဝ်ႉ သၢမ်မႃး ၵူႈၼိပ်ႉပၢၼ်ႇ ၸွမ်း သၢမ်ယၢမ်း ၸွမ်း ၸိူဝ်းလႆႈ ႁႂ်ႈလႆႈ ၸိုဝ်ႈၼႆႉ ၶၢမ်ႇၸႃႉ ၸၢမ်ႇၸႃႉ ၶၢမ်ႇၶၢမ်ႇ ၶႂ်ႈၸႂ်ၼင်ႇ တင်းသဵင်ႈ သေၵမ်းလႄႈၸႃႉ။